ၸုမ်းၽွင်းလူင်မိူင်းထႆး ၽွမ်ႉတႃႇႁဵတ်းဝႂ်ၵပ်းတူဝ်ပၼ် ႁႅင်းၵၢၼ်မႃးမႂ်ႇ ဝႃႈၼင်ႇၼႆၶႃႈၼေႃႈ။ ၼၢင်းသၢဝ် တလိၼုတ်ႉ ထႅၼ်းထွင်း ၽွင်းလူင်ၽၢႆႇႁႅင်းၵၢၼ်မိူင်းထႆး မွၵ်ႇလၢတ်ႈဝႃႈ တႃႇတေၵႄႈလိတ်ႈပၼ်ႁႃပျႃႉသၼႃႇ လွင်ႈၶၢတ်ႇၶႅၼ်ႇႁႅင်းၵၢၼ်ၼႂ်းမိူင်းၼၼ်ႉ ယူႇတီႈလုမ်းၽွင်းလူင်ၽၢႆႇႁႅင်းၵၢၼ် လႆႈယိုၼ်ႈလိၵ်ႈတၢင်ႇထိုင်ဝႆႉ ႁႂ်ႈလႆႈဢဝ်ႁႅင်းၵၢၼ်ၽိတ်းမၢႆမီႈ သၢမ်ၸိုင်ႈမိူင်းၼၼ်ႉ ၶဝ်ႈမႃးၼႂ်းၶႂၢင်တြႃးၶိုၼ်း။ ထိုင်မႃးဝၼ်းပၢင်ၵုမ် ၸုမ်းၽွင်းလူင် လူင်ပွင်ၸိုင်ႈမိူင်းထႆး ၼႂ်းဝၼ်းထီႉ 11 11 လိူၼ် ပီ 2025 တင်းပၢင်ၵုမ် ႁၼ်လီၵမ်ႉထႅမ် တႃႇတေပၼ်ၶႂၢင်ႉႁႅင်းၵၢၼ်ယၢၼ်မိူင်း မိူၼ်ၼင်ႇ မိူင်းလၢဝ်း၊ မိူင်းမၢၼ်ႈ လႄႈ မိူင်းဝႅတ်ႉၼၢမ်း ယူႇသဝ်းႁဵတ်းၵၢၼ်ၵႂႃႇလႆႈ ၼႂ်းမိူင်းထႆး တႃႇၶၢဝ်းတၢင်း 1 ပီ ဝႃႈၼင်ႇၼႆ။ ႁႅင်းၵၢၼ်ၸိူဝ်းၼၼ်ႉၸိုင် ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ယၢမ်ႈမီးဝႂ်ႁႅင်းၵၢၼ် ၵူၺ်းၵႃႈ ဝႂ်ၶဝ်မူတ်းဢႃႇယုပႅတ်ႈၸိူဝ်းၼၼ်ႉ လႄႈတင်းႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ဢမ်ႇပႆႇမီးဝတ်းဝႂ်သင်သေ ႁဵတ်းၵၢၼ်ယူႇဝႆႉၼႂ်းမိူင်းထႆးတင်းသဵင်ႈ ဝႃႈၼင်ႇၼႆၶႃႈၼေႃႈ။ ၶုၼ်ၶျူမ်းၶျၢႆး မေႃရၵူတ်ႉသီဝၼ်း ၽူႈၵွၼ်းႁွင်ႈၵၢၼ်ၽၢႆႇၵူတ်ႇထတ်းႁႅင်းၵၢၼ်ၵေႃႈ လၢတ်ႈဝႃႈ ႁႅင်းၵၢၼ်ယၢၼ်မိူင်း မိူၼ်ၼင်ႇ မိူင်းလၢဝ်း၊ မိူင်းမၢၼ်ႈ လႄႈ မိူင်းဝႅတ်ႉၼၢမ်း ၸိူဝ်းၼႆႉ တေႁဵတ်းဝႂ်ႁႅင်းၵၢၼ်ၼၼ်ႉ လူဝ်ႇလႆႈၸႂ်ႉတိုဝ်း မၢႆၽၢင်မၢတ်ႈပုင်ႇတိၼ်ႇ တီႈဝၢၼ်ႈမိူင်းၸဝ်ႈၵဝ်ႇလႄႈ တေလႆႈမီးဝႂ်ႁပ်ႉႁွင်း တီႈဝၢၼ်ႈမိူင်းၸဝ်ႈၵဝ်ႇၵွၼ်ႇ ဝႃႈၼင်ႇၼႆ။ လုၵ်ႈဢွၼ်ႇ ဢႃႇယု 18 ပီလူင်းတႂ်ႈ ဢၼ်ပႃးမႃးၸွမ်းပေႃႈမႄႈႁႅင်းၵၢၼ်ယၢၼ်မိူင်းၼၼ်ႉ တေလႆႈႁဵတ်းဝႂ်ႁပ်ႉႁွင်းပၢႆးယူႇလီ ဢၼ်မိူင်းထႆးၶဝ်ဝႃႈ ဝႂ်ပရၵၼ်သုၶၽၢပ်ႈ ၼႆၶႃႈၼေႃႈ။ တီႈႁူင်းယႃလူင် ဢၼ်ၵွင်ႉၵၢႆႇၵၼ်တင်း တီႈၵူတ်ႇထတ်းဝႆႉပၢႆးယူႇလီ။ လွင်ႈႁဵတ်းဝတ်းဝႂ်မၢႆၽၢင် ဝႂ်ႁႅင်းၵၢၼ်ၸိူဝ်းၼႆႉ တေလႆႈတႄႇႁဵတ်းဝၢႆးလင် လုမ်းၽွင်းလူင်ၽၢႆႇႁႅင်းၵၢၼ်လႄႈ ၽၢႆႇၽွင်းငမ်း ၼႂ်းၵရသူင်းမႁၢတ်ႇထႆး ၶဝ်ပိုၼ်ၽၢဝ်ႇဢွၵ်ႇမႃး။ ႁႅင်းၵၢၼ်ယၢၼ်မိူင်း မိူင်းၵမ်ႇပူးၶျႃးတႄႉ ဝၢႆးသေမီးလွင်ႈပတိၶၢတ်ႈၵၼ်တီႈလႅၼ်လိၼ်သေ တေၵိုတ်းယင်ႉတႃႇတေတေႃႇပၼ် ဢႃႇယုဝႂ်ႁႅင်းၵၢၼ်ၶဝ်တႃႇ 1 ပီ။ ၵူၼ်းမႃးမႂ်ႇၵေႃႈ ဢမ်ႇမီးသုၼ်ႇႁဵတ်းဝတ်းဝႂ်။ လွင်ႈႁဵတ်းဝႂ်ႁႅင်းၵၢၼ် တႃႇၵူၼ်းမႃးမႂ်ႇၶဝ်ၼႆႉ မိူဝ်ႈလိူၼ်ပူၼ်ႉမႃးၵေႃႈ ယၢမ်ႈပိုတ်ႇႁႂ်ႈတၢင်ႇၸိုဝ်ႈ ၼဵမ်းလိတ်ႉဝႆႉၼႂ်းဝႅပ်ႉသၢႆႉ ၽၢႆႇႁႅင်းၵၢၼ်သေတႃႉ ပၵ်းပိူင်လၢႆးႁဵတ်းသၢင်ႈ ပႆႇတႅတ်ႈတေႃးလႄႈ လႆႈၵိုတ်းယင်ႉဝႆႉယူႇ ဝႃႈၼင်ႇၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။